မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈဝႃးယၢမ်းၵၢင်ၶိုၼ်း မွၵ်ႈ 11 မူင်းၼႆႉ ၵူၼ်းမိူင်းဝဵင်းပၢင်လူင် လႆႈငိၼ်းသဵင်မၢၵ်ႇလူင် ဢမ်ႇယွမ်း 10 ၵမ်း၊ ယွၼ်ႉၼၼ် ဢွၼ်ၵၼ်တူၵ်းၸႂ် ၵူဝ်ပဵၼ်ပၢင်တိုၵ်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ လၢတ်ႈတီႈႁဝ်းၶႃႈဝႃႈ ငိၼ်းသဵင်မၢၵ်ႇလူင်တႅၵ်ႇ မေႃးမႃးၽၢႆႇတၢင်းတူၵ်းဝဵင်းပၢင်လူင် ဢမ်ႇယွမ်း 10 ၵမ်း၊ ၵူၺ်းၵႃႈ ၵမ်ႈၽွင်ႈဝႃႈ မေႃးမႃးတၢင်းပွတ်းမိူင်းပွၼ်။ ထႅင်ႈလွင်ႈၼိုင်ႈ ႁိမ်းႁွမ်းဝဵင်းၵေႃႈ ယွၼ်ႉမီးၸုမ်းယိပ်းၵွင်ႈၵၢင်ႇ ၶဝ်ယူႇသဝ်းဝႆႉလႄႈ ၵူဝ်ပဵၼ်ပၢင်တိုၵ်း လၢမ်းမႃးထိုင်ဝဵင်းပၢင်လူင်ၼႆၶႃႈ။ ယၢမ်းလဵဝ် ၵူၼ်းမိူင်းၼႂ်းဝဵင်းပၢင်လူင်ၵမ်ႈၽွင်ႈ ယွၼ်ႉၵူဝ်ပၢင်တိုၵ်းလၢမ်းမႃးထိုင်လႄႈ ဢွၼ်ႁႅၼ်းၶူဝ်းႁႅၼ်းလဵင်းဝႆႉၵေႃႈမီး။ ၵူၼ်းၵႃႉၵူၼ်းၶၢႆၶဝ် ၵမ်ႈၽွင်ႈၵေႃႈ ဢမ်ႇႁတ်းၵႂႃႇၵႃႉတၢင်ႇဝဵင်း ယူႇဝႆႉၸွမ်းႁိူၼ်းယေးၵူၺ်းၼႆၶႃႈ။ ၼႂ်းဝဵင်းပၢင်လူင်ၼႆႉ မီးၸုမ်းယိပ်းၵွင်ႈၵၢင်ႇလၢႆၸုမ်း မိူၼ်ၼင်ႇ သိုၵ်းမၢၼ်ႈ၊ သိုၵ်းပဢူဝ်း PNO၊ သိုၵ်းတႆး SSPP/SSA လႄႈ ၸုမ်းသိုၵ်းပျီႇတူႉၸိတ်ႉ ၸိူဝ်းၼႆႉ တူင်ႉၼိုင်ၵႂႃႇမႃးဝႆႉ။ ၸွမ်းသဵၼ်ႈတၢင်းသၢႆတၢင်းၵေႃႈ ၸုမ်းယိပ်းၵွင်ႈၵၢင်ႇၶဝ် တိုၵ်ႉပိုတ်းယိုဝ်းၵၼ်ဝႆႉယူႇၼႆၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။